ၵ သတ်ႉထႃႇၼုသႃႇရိ။ ၸဝ်ႈၶဝ်ဢိူၺ်း၊ တႃ၊ ႁူ၊ ၶူႈၼင်၊ လိၼ်ႉ၊ တူဝ်၊ ၸႂ် ပဵၼ်ၶွင်ဢမ်ႇမၼ်ႈၵိုမ်း၊ ၸၢင်ႈလႅၵ်ႈလၢႆႈယၢႆႈလႅဝ်၊ ၸၢင်ႈပဵၼ်ၵႂႃႇ တၢင်ႇၸိူဝ်ႉတၢင်ႇပိူင်ပႅတ်ႈ ယူႇတႃႇသေႇၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း၊ ၽႂ်လႂ်ယုမ်ႇယမ် ၼွမ်းၸႂ်ၸူး ၼႂ်းထမ်းတြႃးႁူၵ်းယိူင်ႈ တႃ၊ ႁူ၊ ၶူႈၼင်၊ လိၼ်ႉ၊ တူဝ်၊ ၸႂ် ၸိူဝ်းၼႆႉ ၼင်ႇၼႆၸိုင်၊ ၵေႃႉၼၼ်ႉ ႁဝ်းႁွင်ႉမၼ်းဝႃႈ ပဵၼ်သတ်ႉထႃႇၼုသႃႇရိပုၵ်ႉၵူဝ်ႇ၊ ပဵၼ်ၽူႈယၢင်ႈလူင်းၸူး တီႈၼႂ်းထမ်းတြႃး သမတ်ႉတၼိယႃႇမ ပိူင်ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈ၊ ပဵၼ်ၽူႈယၢင်ႈလူင်းၸူး တီႈၼႂ်းထမ်းတြႃး သပ်ႉပုရိသၽူႇမိ ၸၼ်ႉထၢၼ်ႈပဵၼ်ၵူၼ်းလီ မီးသမ်ႇမႃႇတိတ်ႉထိ၊ ပဵၼ်ၽူႈၶၢမ်ႈပူၼ်ႉထၢတ်ႈၽုမ်ႇ ၵူၼ်းပုထုၸၼ်ႇယဝ်ႉ။ ၵူၼ်းၵေႃႉၼႆႉ တိုၼ်းတေဢမ်ႇၸၢင်ႈပဵၼ်ၵၢမ်ႇသႅၼ်း ဢၼ်ပေႃးႁဵတ်းယဝ်ႉလႄႈ တေၸၢၼ်ဢဝ်ၸဝ်ႈၵဝ်ႇ ၵႂႃႇတူၵ်းငရၢႆး၊ ဢၼ်ၸၢၼ်ဢဝ်ၵႂႃႇၵိူတ်ႇပဵၼ် သတ်းတိရိတ်ႉသၢၼ်ႇ၊ ဢၼ်ၸၢၼ်ဢဝ်ၵႂႃႇပဵၼ် ပိတ်ႉတႃႇလႆႈၼၼ်ႉယဝ်ႉ။ လႄႈ ၵူၼ်းၼႆႉ ပေႃးဝႃႈပႆႇလႆႈသေႃးတပတ်ႉတိၽူဝ်ႇသေၵွၼ်ႇၸိုင် ပႆႇၵိုင်ႇတၢႆၼၼ်ႉယဝ်ႉ။ ၶ ထမ်ႇမႃႇၼုသရိ။ ၸဝ်ႈၶဝ်ဢိူၺ်း၊ ထမ်းတြႃးႁူၵ်းယိူင်ႈၸိူဝ်းၼႆႉ ပေႃးဝႃႈလႆႈၶၢမ်ႇတင်းၵူၼ်းၵေႃႉဢၼ် ဢဝ်တင်းပိင်ႇၺႃႇၸဝ်ႈၵဝ်ႇသေ ၵႆႉၶတ်းၸႂ်ယၢၵ်ႈၼမ်ၼမ်ၸိုင်၊ ၵူၼ်းၵေႃႉၼၼ်ႉ ႁဝ်းႁွင်ႉဝႃႈ ထမ်ႇမႃႇၼုသရိပုၵ်ႉၵူဝ်ႇ၊ ပဵၼ်ၽူႈယၢင်ႈလူင်းၸူး တီႈၼႂ်းထမ်းတြႃး သမတ်ႉတၼိယႃႇမ ပိူင်ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈ၊ ပဵၼ်ၽူႈယၢင်ႈလူင်းၸူး တီႈၼႂ်းထမ်းတြႃး သပ်ႉပုရိသၽူႇမိ ၸၼ်ႉထၢၼ်ႈပဵၼ်ၵူၼ်းလီ မီးသမႃႇထိ၊ ပဵၼ်ၽူႈၶၢမ်ႈပူၼ်ႉထၢတ်ႈၽုမ်ႇ ၵူၼ်းပုထုၸၼ်ႇယဝ်ႉ။ ၵူၼ်းၵေႃႉၼႆႉ တိုၼ်းတေဢမ်ႇၸၢင်ႈႁဵတ်းၵၢမ်ႇသႅၼ်း ဢၼ်ပေႃးႁဵတ်းယဝ်ႉလႄႈ တေၸၢၼ်ဢဝ်ၸဝ်ႈၵဝ်ႇ ၵႂႃႇတူၵ်းငရၢႆး၊ ဢၼ်ၸၢၼ်ဢဝ်ၵႂႃႇၵိူတ်ႇပဵၼ် သတ်းတိရိတ်ႉသၢၼ်ႇ၊ ဢၼ်ၸၢၼ်ဢဝ်ၵႂႃႇၵိူတ်ႇပဵၼ် ပိတ်ႉတႃႇလႆႈၼၼ်ႉယဝ်ႉ။ လႄႈ ၵူၼ်းၵေႃႉၼႆႉ ပေႃးဝႃႈပႆႇလႆႈသေႃးတပတ်ႉတိၽူဝ်ႇသေၵွၼ်ႇၸိုင် ပႆႇၵိုင်ႇတၢႆၼၼ်ႉယဝ်ႉ။ သေႃးတပတ်ႉတိၽူဝ်ႇ။ ၸဝ်ႈၶဝ်ဢိူၺ်း၊ တႃ၊ ႁူ၊ ၶူႈၼင်၊ လိၼ်ႉ၊ တူဝ်၊ ၸႂ် ပဵၼ်ၶွင်ဢမ်ႇမၼ်ႈၵိုမ်း၊ ၸၢင်ႈလႅၵ်ႈလၢႆႈယၢႆႈလႅဝ်၊ ၸၢင်ႈပဵၼ်ၵႂႃႇ တၢင်ႇၸိူဝ်ႉတၢင်ႇပိူင်ပႅတ်ႈ ယူႇတႃႇသေႇၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း၊ ၽႂ်လႂ်ၸွမ်းႁူႉၸွမ်းႁၼ် ထမ်းတြႃးႁူၵ်းယိူင်ႈ တႃ၊ ႁူ၊ ၶူႈၼင်၊ လိၼ်ႉ၊ တူဝ်၊ ၸႂ် ၸိူဝ်းၼႆႉ ၼင်ႇၼႆၸိုင်၊ မိူၼ်လၢတ်ႈလႆႈတီႈၶေႃႈ သေႃးတပတ်ႉတိမၵ်ႉသွင်သႅၼ်း ဢၼ်ႁၼ်သၽေႃးဢမ်ႇမၼ်ႈၵိုမ်း တႄႇၵႂႃႇၼၼ်ႉယူႇ။ ၵူၼ်းၵေႃႉၼၼ်ႉ ႁဝ်းႁွင်ႉဝႃႈ ပဵၼ်သေႃးတႃႇပၼ်ႇ ၽူႈထိုင်သၢႆၵေးၼိပ်ႉပၢၼ်ႇယဝ်ႉ၊ ပဵၼ်ၽူႈဢမ်ႇတူၵ်းတႅမ်ႇယဝ်ႉ၊ ပဵၼ်ၽူႈမၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ၊ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ၵူၺ်း ဢၼ်ဝႃႈၼၼ်ႉယဝ်ႉ။ သုတ်ႈပႃႈၼိူဝ်ၼႆႉ ဢဝ်ထမ်းတြႃးႁူၵ်းယိူင်ႈ ဢၼ်ပဵၼ် ဢႃႇယတၼ တၢင်းၼႂ်းၼၼ်ႉသေ ႁေႃးလၢတ်ႈသၽေႃးဢၼိၸ်ႉၸ တႄႇၵႂႃႇယူႇ။ ၼႂ်းသုတ်ႈသိုပ်ႇၵႂႃႇထႅင်ႈသမ်ႉ ဢဝ်တင်းဢႃႇယတၼ တၢင်းၼွၵ်ႈ ႁၢင်ႈသဵင်ဢၢႆသႅဝ် ၼမ်ႉလႅမ်ႉ ဢႃႇရူမ်ႇတူဝ်လႄႈ ဢႃႇရူမ်ႇတၢင်းၸႂ်ၼၼ်ႉသေ ႁေႃးၼႄၵေႃႈမီး။ ဢဝ်တင်းဝိၺၢၼ်ႇႁူၵ်းယိူင်ႈသေ ႁေႃးၼႄၵေႃႈမီး။ ဢဝ်တင်းၽတ်ႉသႁူၵ်းယိူင်ႈသေ ႁေႃးၼႄၵေႃႈမီး။ ဢဝ်တင်းဝေႇတၼႃႇႁူၵ်းယိူင်ႈသေ ႁေႃးၼႄၵေႃႈမီး။ ဢဝ်တင်းသၺ်ႇၺႃႇႁူၵ်းယိူင်ႈသေ ႁေႃးၼႄၵေႃႈမီး။ ဢဝ်တင်းၸေႇတၼႃႇႁူၵ်းယိူင်ႈသေ ႁေႃးၼႄၵေႃႈမီး။ ဢဝ်တင်းတၼ်ႇႁႃႇႁူၵ်းယိူင်ႈသေ ႁေႃးၼႄၵေႃႈမီး။ ဢဝ်တင်းထၢတ်ႈႁူၵ်းယိူင်ႈသေ ႁေႃးၼႄၵေႃႈမီး။ ဢဝ်တင်းၶၼ်ႇထႃႇႁႃႈယိူင်ႈသေ ႁေႃးၼႄဝႆႉ ၸွမ်းၼင်ႇလၵ်းပိူင်ၶေႃႈတိုဝ်းၵမ် ဢၼ်လဵဝ်ၵၼ်ၵေႃႈမီး။ သိုပ်ႇသေၼႆႉသမ်ႉ သႃႇရိပုတ်ႉတရႃႇဢိူၺ်း၊ ဢရိယဢတ်ႉထင်ႇၵိၵမၵ်ႉၵ မၵ်ႉၵင်ႇပႅတ်ႇပိူင် ဢၼ်မုၼ်းမျၢတ်ႈၼႆၼၼ်ႉယဝ်ႉ ၸိုဝ်ႈဝႃႈ သၢႆၵေး။ ဢရိယဢတ်ႉထင်ႇၵိၵမၵ်ႉၵ ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ သမ်ႇမႃႇတိတ်ႉထိ လွင်ႈႁၼ်ထုၵ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ လွင်ႈဝူၼ်ႉထုၵ်ႇမႅၼ်ႈ၊ သမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ လွင်ႈႁဵတ်းသၢင်ႈထုၵ်ႇမႅၼ်ႈ။ သမ်ႇမႃႇဢႃႇၸီႇဝ လွင်ႈႁႃလဵင်ႉသႂ်ၸႂ်ထုၵ်ႇမႅၼ်ႈ။ သမ်ႇမႃႇဝႃႇယႃႇမ လွင်ႈၶတ်းၸႂ်ထုၵ်ႇမႅၼ်ႈ။ သမ်ႇမႃႇသတိ လွင်ႈတင်ႈသတိထုၵ်ႇမႅၼ်ႈ။ သမ်ႇမႃႇသမႃႇထိ လွင်ႈတင်ႈၸႂ်ၼိမ်ထုၵ်ႇမႅၼ်ႈ ပဵၼ်ၸိူဝ်းၼႆႉယဝ်ႉ။